ဢေႃႈ ၸၢင်ႈသႂ်ႇ ဢမ်ႇဢိုတ်းၵူၼ်ႈ မူၼ်ႈယႃႈၵိၼ်တၢင်ၼႂ် ၵဵပ်းႁွမ်တွမ်ၸူႉ ဢမ်ႇတၼ်းႁူႉ တဵမ်ပၼ်းတဵမ်မိုၼ်ႇ ၵၢပ်ႈပူၵ်းႁေႃႈမႆႉပူၵ်း ၵၢပ်ႈဢေႃႈႁေႃႈမႆႉဢေႃႈ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ မိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်းမဝ်ႇၵႃႈ ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းသေလႄႈ ႁူမ်ၸူမ်းႁပ်ႉတွၼ်ႈ ၸိူဝ်းၸႃႉလႆႈပိုတ်ႇၽုၺ်ႇထွမ်ႇယိၼ်း တၢင်းလႅင်းၶွင်ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ ပဵၼ်ၽႃႇသႃႇဢင်းၵိတ်ႉ ၵႂႃႇၸွမ်းလူၸွမ်းတူၺ်း ၸွမ်းထွမ်ႇၸွမ်းယိၼ်း ၸွမ်းတိတ်းတၢမ်းၵၼ် တိတ်းတၢမ်းၵၼ်ၼမ်ၼမ် တီႈလႅင်းၶွင်ယူႇထုပ်ႉ ပၢၼ်ၵဝ်ႇ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ႁၢင်ႈႁႅၼ်းၸႃႇဢုၵမ်ႇ တႅမ်ႈၵၼ်ဝႆႉၶႃႈ တီႈႁဝ်းလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸရၵႃႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းလူႇၶၢပ်ႈဢၢပ်ႈ ဢွင်ႈယႃႈဢွင်ႈၵျွင်း သေၶျွင်ႈသေၶျႃႇ ႁဝ်းၶႃႈလႆႈၵႂႃႇႁူမ်ႈၵိၼ် ႁူမ်ႈလူႇႁူမ်ႈလွင်ႈ ပွင်ယၢတ်ႇၼမ်ႉမၢႆတၢၼ်းၵၼ်ယဝ်ႉ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 မိူဝ်ႈဝႃး မိူဝ်ႈဝႃးၼႆႉ ၵၼ်ႇတေႃးတေႃး ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ တေဢမ်ႇလႆႈသပ်းလႅင်းၼႄပၼ် တၢင်းမၢႆၽူင်း ၵမ်းၼမ်ၼမ်ဢေႃႈ။ ပီႈၼွင်ႉႁဝ်းၶႃႈ လႆႈသပ်းလႅင်းၼႄပၼ် ၵမ်းဢေႇဢေႇ။ ပေႃးၸိူင်ႉၼင်ႇၼၼ် ၸေႇတၼႃႇၼၼ်ႉ ၽိူၵ်ႇၸိုၼ်ႈၶၢဝ်သႂ် ၶမ်ႈၼႂ်ဢၼ်ဝႃႈၼၼ်ႉၵေႃႈ တၢင်းဝူၼ်ႉႁႂ်ႈလီ တၢင်းႁဵတ်းႁႂ်ႈလီ တၢင်းလၢတ်ႈႁႂ်ႈလီၼႆလႄႈ ပေႃးၸိူင်ႉၼင်ႇၼၼ် ဢမ်ႇပႆႇလႆႈသပ်းလႅင်းၼႄပၼ် ယႃႇၸႂ်လဵၵ်ႉၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ ၵပ်းသိုပ်ႇလႆႈထႅင်ႈ။ ပေႃးၸိူင်ႉၼင်ႇၼၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵႃႈမွၼ်ႇပီႈၸၢႆး တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႇယူႇ။ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်းၸၢႆးပီႈႁၵ်ႉယဝ်ႉ။ ၸႂ်ပီႈတေ လွမ်လွမ်သေ ဢၼ်ႁၵ်ႉၼွင်ႉတေႃႇၸူဝ်ႈယၢဝ်း ၵွပ်ႈပိူဝ်ႈတၢင်းႁၵ်ႉၸႂ်ၼႆႉ ဢၼ်ဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုင်ၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။ ၵၢမ်ႇဢွၼ်ႇၸၢႆးၼႆႉ ပဵၼ်မႃးဢမ်ႇလီ တီႈပွႆးသိူဝ်းမူၼ်ႈၵႄႈၵူၼ်းၼမ် ႁၼ်ပိူၼ်ႈမေႃပၼ် ႁဵတ်းပွႆးပၢင်ၶႄႇ ဢမ်ႇထိုၵ်းၸၢႆးၼင်ႈၶၢင်ႈယဝ်ႉၼေႃႈ။ ႁူဝ်ၸႂ်ပီႈလွမ်လွမ်သေ တူၵ်းၼမ်ႉတႃယူႇယဝ်ႉၼေႃႈ။ ၽႂ်တေမႃးႁူႉၸွမ်းလႆႈလႄႈ မႃးၶၢမ်ႇတၢင်းၸၢႆးႁဝ်း တၢင်းဢမ်ႇထိုၵ်းၵၼ်ယဝ်ႉ ယႃႇမၼ်းၵွၼ်ႇလႄႈ ယဵၼ်သီးဝႆႉယဝ်ႉၼႂ်းၸႂ်။ ၵၢမ်ႇဢွၼ်ႇပီႈၸၢႆး တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်းၸၢႆးပီႈႁၵ်ႉယဝ်ႉ။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇၸူဝ်ႈယၢဝ်း ၵွပ်ႈပိူဝ်ႈတၢင်းႁၵ်ႉၸၢႆးၼႆႉ ဢၢၼ်းဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုၵ်းၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။ ၵၢမ်ႇဢွၼ်ႇၸၢႆးၼႆႉ ပဵၼ်မႃးဢမ်ႇလီ တီႈပွႆးသိူဝ်းမူၼ်ႈၵႄႈၵူၼ်းၼမ် ႁၼ်ပိူၼ်ႈမေႃပၼ် ႁဵတ်းပွႆးပၢင်ၶႄႇ ဢမ်ႇထိုၵ်းၸၢႆးၼင်ႈၶၢင်ႈယဝ်ႉၼေႃႈ။ ႁူဝ်ၸႂ်ပီႈလွမ်လွမ်သေ တူၵ်းၼမ်ႉတႃယူႇယဝ်ႉၼေႃႈ။ ၽႂ်တေမႃးႁူႉၸွမ်းလႆႈလႄႈ မႃးၶၢမ်ႇတၢင်းၸၢႆးႁဝ်း ၵၢမ်ႇဢမ်ႇထိုၵ်းၵၼ်ယဝ်ႉ ယႃႇမၼ်းၵွၼ်ႇလႄႈ ယဵၼ်သီးဝႆႉယဝ်ႉၼႂ်းၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် တင်းမႁႃႇမဵတ်ႉတႃႇတြႃး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းမဝ်ႇၵႃႈ သိုပ်ႇသျႄးၸႃႇၵ ၸႅင်ႈမႅင်ႇၽႅဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaow.com လႄႈ တၢင်းၼႃႈလႅင်း ယူႇထုပ်ႉ ပၢၼ်ၵဝ်ႇၶႃႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ႁဝ်းၵေႃႈႁေႃးဝႃႈ ပၢၼ်ၵဝ်ႇ ပေႃးပဵၼ်ၽႃႇသႃႇဢင်းၵိတ်ႉ တေလႆႈထွမ်ႇငိၼ်းၵႂႃႇ ၵူႈဝၢၼ်ႈၵူႈမိူင်း။ ပီႈၼွင်ႉႁဝ်းၶႃႈၵေႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ မႃးၸွႆႈၵၼ်ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် သိုပ်ႇသၢၼ်တိုဝ်းၵမ်ပိုၼ်ၽႄႈ လွင်ႈၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ၸွမ်းၵၼ်ၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼမ်ႉၵႂၢမ်းပုၵ်ႈဢွၼ်တၢင်းသုတ်း တီႈလႆႈလွမ်မူၼ်းတူၼ်ၸႂ်ပၼ် ၼႂ်းဝၼ်းမိူဝ်ႈၼႆႉ ၸွင်ႇႁၼ်ၶႃႈ ထွမ်ႇယိၼ်းမိူဝ်ႈလႂ် ၶုၵ်းၸႂ်လႆႈ မၢၵ်ႇႁူဝ်ၸႂ်မၼ်းၵီႈ လူဝ်ႇလူဝ်ႇ ဢမ်ႇမီးထၢၼ်ႈမီးတီႈလႂ် တီႈတေမႃးႁဵတ်းႁႂ်ႈႁဝ်းတူၵ်းတၢင်းလပ်းသိင်ႇၽိတ်းလႆႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ႁဝ်းလႆႈထွမ်ႇၼမ်ႉၵႂၢမ်း ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်း ဢမတၵႂၢမ်းတႆး တီႈပိူၼ်ႈႁွင်ႉ လွမ်မူၼ်းတူၼ်ၸႂ်ပၼ် ပီႈၼွင်ႉတႆးႁဝ်းမႃး လၢႆၵၢပ်ႈလၢႆပၢၼ်ၵေႃႈယဝ်ႉ။ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၸိုဝ်ႈၼမ်ႉၵႂၢမ်းဝႃႈ ၵၢမ်ႇဢမ်ႇလီ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းတေလႆႈယူႇၼိပ်ႉပၢၼ်ႇ မိူင်းၵူၼ်းလႄႈမိူင်းၽီလႆႈ ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၵျၢမ်ႇလွင်ႈၵၢမ်ႇတၢင်းတီႈလီ ၼၼ်ႉၼႃႇ ပိူၼ်ႈထိုင်ႁွင်ႉဝႃႈ ၵၢမ်ႇတီႈလီ။ ပုတ်ႉထၵေႃးတမၽြႃးၵေႃႈ လႆႈႁေႃးဝႆႉယူႇယဝ်ႉ တႅမ်ႈဝႆႉယူႇယဝ်ႉဝႃႈ ၼႂ်းသႃႇသၼႃႇၼၼ်ႉ တေလႆႈၼပ်ႉယမ်တီႈဝူတ်ႈၵၢမ်ႇ ၶႂ်ႈႁႂ်ႈႁဝ်းပဵၼ်ၵူၼ်းဝူတ်ႈၵၢမ်ႇလီ တၢင်းၵျၢမ်ႇၵေႃႈတေလီ တၢင်းၵျၢမ်ႇတေလီ တေလႆႈတႄႇတီႈတၢင်းဝူၼ်ႉ မၼေႃးၵၢမ်ႇ ပေႃးဝူၼ်ႉလီ တၢင်းႁဵတ်းတေလီၸွမ်းမႃး ဝူၼ်ႉလီ တၢင်းႁဵတ်းလီၸွမ်းမႃး ၵမ်းၼၼ်ႉ တၢင်းလၢတ်ႈလီၵေႃႈတေၸွမ်းမႃး ဢေႃႈဢေႃႈ ၶႃႈၶႃႈ ယုမ်ႉယုမ်ႉယၢႆႈယၢႆႈ မီးတၢင်းယဵၼ်ႇငႄႈ ၼပ်ႉယမ်တေႃႇပေႃႈမႄႈၵူၼ်းႁိမ်းႁွမ်း ဢမ်ႇမီးၸႂ်တေႃးသမေႃးႁ တိုပ်ႉတိုပ်ႉၽၢင်ၽၢင် ယႃႉတဝ်ႈၵဝ်းတေႃႇၽႂ်လႂ် ၼၼ်ႉလူး ၵၢမ်ႇလီ ၵၢမ်ႇႁၢႆႉ ဢထၢင်ႇယႂ်ႇတေႃႇပိူၼ်ႈဝႃႈ ၶႂ်ႈလႆႈပိူၼ်ႈ လႆႈပိူၼ်ႈယဝ်ႉ ၼႄပိူၼ်ႈဝႃႈ ယႃႉပိူၼ်ႈဝႃႈ ထၢမ်ႁႅမ်ထၢမ်ငႅမ် ထၢမ်တႅၼ်းပိူၼ်ႈယူႇတႃႇသေႇဝႃႈ ၸႃႉၸိူဝ်းၼၼ်ႉ မၼ်းပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီ။ တႃႇတီႈၸိူဝ်းတီႈဢမ်ႇလီၵေႃႈ ႁဝ်းၵေႃႈတၵ်းတေလႆႈႁူပ်ႉထူပ်းၺႃးၶိုၼ်း ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ။ ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈၼၼ်ႉ ၼပ်ႉယမ်ၵျၢင်ႉၵမ်ဢဝ်ၼႂ်း ဝူတ်ႈၵၢမ်ႇတီႈလီ။ ၵႂၢမ်းပေႃႈလုင်းသၢႆမၢဝ်း ၸၢႆးသၢႆမၢဝ်းၵေႃႈ ႁွင်ႉလေႃႇမုၼ်တူၼ်ၸႂ်ပၼ်လူးၼေႃႈ။ မွင်ၵေႃႈပႅၵ်ႇသမ်ႉဝႃႈ ၵျိူၵ်ႈၵၼ်ထူၼ်ႈ ႁၵ်ႉၵၼ်ထူၼ်ႈ လူဝ်ႇတေၽၢတ်ႇတေယၢၼ်ၵၼ်ႁူဝ်လိူၼ် ပဵၼ်ပီၼႄႇ 2-3 လိူၼ်ၼႄႇ ၽၢတ်ႇယၢၼ်ၵၼ် ၽွင်းယၢမ်းဝႃႈ 3 လိူၼ် ၵိုင်ႇၵၢင်ႇမၼ်ႈၵႅၼ်ႇၵၼ်ဝႆႉ ဢွၵ်ႇဝႃႈမႃး ဢၼ်တီႈတေတႄႇၼႃႈႁိူၼ်းတႃယေး တေၶဝ်ႈၶၢဝ်းၵတ်း ဢမ်ႇလႆႈထိုၵ်းၶႃႈ။ ၵေႃႉၼိုင်ႈလူႉႁၢႆတၢႆပႅတ်ႈ ၵေႃႉၼိုင်ႈပၢႆႈပႅတ်ႈၵၼ်ၼႄႇ ၵေႃႉၼိုင်ႈၵႂႃႇၺႃးၵေႃႉႁၵ်ႉမႂ်ႇၼႄႇ ၼၼ်ႉၵွပ်ႈပိူဝ်ႈဝႃႈ ၵၢမ်ႇဢမ်ႇထိုၵ်းၵၼ် ပီႈၼွင်ႉႁဝ်းၶႃႈ။ မီးတႄႉဢမ်ႇတႄႉဝူၼ်ႉၶႃႈ ပၢၼ်ၵူၼ်း ပေႃးၸိူင်ႉၼင်ႇၼၼ် ၼႂ်းပီတင်းပီ လိူၼ် 12 ႁူၺ်ႇ 365 ဝၼ်း ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈ ဝူၼ်ႉလီၵျၢင်ႉလီၵမ်လီ ၼႂ်းၽွင်းယၢမ်းဝႃႈ 3 လိူၼ် 90 ဝၼ်း တႄႇဢဝ်ဝၼ်းလိူၼ် 8 မူၼ်း တေႃႇပေႃးထိုင်လိူၼ် 11 မူၼ်းၼႃႇ ဝၼ်းဢွၵ်ႇဝႃႈ ၼႂ်းဝႃႈ 3 လိူၼ် ႁႂ်ႈႁဝ်းၵျၢင်ႉလီၵမ်လီ ပႃႇရမီႇႁဝ်းတေလႆႈႁိူဝ်ႈႁိူင်းပိူင်းသႂ် ၶမ်ႈၼႂ်ၸိူဝ်ႉၸၢတ်ႈ တိုၵ်ႉပဵၼ်ၸူႉႁၵ်ႉၵၼ် ၵေႃႉႁၵ်ႉၵၼ် ၵေႃႈႁႂ်ႈမေႃတွႆႇၶႅၼ်ၵၼ် ၶဝ်ႈၵၢၼ်ၶဝ်ႈၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇၸွမ်းၵၼ်သေလႄႈ ၼင်ႇႁိုဝ်တၢင်းႁၵ်ႉတၢင်းပႅင်း ယိင်းလႄႈၸၢႆး ၸၢႆးလႄႈယိင်း တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တေပေႃႇမႃးပဵၼ်ပိင်ႇၺႃႇၺၢၼ်ႇသေလႄႈ မေႃယူႇၵိၼ်ၵႂႃႇ ၶိုင်ပွင်ၼႃႈႁိူၼ်းတႃယေး ၵွပ်ႈပိူဝ်ႈဝႃႈ ပဵၼ်လုၵ်ႈၵေႃႉပေႃႈၵေႃႉမႄႈ မႃးႁူပ်ႉထူပ်းၺႃးၵၼ် ပဵၼ်ၽူဝ်ပဵၼ်မေး မီးၼႃႈႁိူၼ်းတႃယေး လုၵ်ႈလၢင်းၸွမ်းၵၼ်ယဝ်ႉ ၼင်ႇႁိုဝ်တေလႆႈႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၶဝ်ႈၵၢၼ်ၶဝ်ႈၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ လုၵ်ႈလၢင်းလုၵ်ႈလၢၼ် လႆႈသၢင်ႈပႃႇရမီႇဝႆႉ ၸဵမ်မိူဝ်ႈၵေႃႉလဵၵ်ႉ ၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ပဵၼ်လိူၼ် 8 မႂ်ႇယဝ်ႉၼႆလႄႈ ဝူင်ႈလိုၼ်းသုတ်းယဝ်ႉၶႃႈ ၸမ်တေၶဝ်ႈဝႃႇမႃး လွႆးလွႆးငွႆႈ ၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉ တေၶဝ်ႈဝႃႇ ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 1 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆးဢင်းၵိတ်ႉလႄႈ ၵလႃးယဝ်ႉ။ ပေႃးၸိူင်ႉၼင်ႇၼၼ် ႁၢင်ႈႁႅၼ်းၵႃႇယတူဝ်ၶိင်း တင်းယိင်းလႄႈၸၢႆးမဝ်ႇၵႃး ႁဝ်းၶႃႈ တင်းသတ်ႉထႃႇ ၸေႇတၼႃႇ ပီႈၼွင်ႉဢမျႃးႁဝ်းၶႃႈ တင်းၼမ် ယွၼ်းၽိတ်ႈယွၼ်းပၢင်း သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ ၵျူဝ်းၶဝ်ႈၵၢၼ်ၶဝ်ႈၵျွင်း တႅပ်းတတ်းၸႂ်လႆႈယဝ်ႉဝႃႈ ၸဝ်ႈႁဝ်းတေၵျၢင်ႉၵမ် တေၶဝ်ႈဝႃႇ တေၵမ်ဝႃႇၵျွင်းလႂ် မိူင်းတႆးမိူင်းၶႄႇၼႆႉ ၸပ်းလႅၼ်လိၼ်တီႈလႂ်ၵေႃႈယဝ်ႉ ပၢင်းၸဝ်ႈႁဝ်းၶႃႈ ၶဝ်ႈၵၢၼ်ၶဝ်ႈၵျွင်းၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸဝ်ႈတၵႃႇ ထဝ်ႈဝၢၼ်ႈထဝ်ႈၼႃး ၵူၼ်းၼႂ်းဝၢၼ်ႈၼႂ်းၼႃး တေလႆႈၵႂႃႇၵၢၼ်ၵႂႃႇၵျွင်းသေလႄႈ တေလႆႈၵႂႃႇပွင်ၵၢၼ်တီႈၵွင်မူးၵုသူဝ်ႇ သၢင်ႈပႃႇရမီႇ တေၵႂႃႇဝႆႈၽြႃးတီႈၵၢၼ်တီႈၵျွင်း တေၵႂႃႇၼွၼ်းၵၢၼ်ၼွၼ်းၵျွင်း ႁပ်ႉၶၢမ်ႇတုင်း သုင်းသွင်ႇထပ်းထႅင်ႈ ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး ၶႅၼ်းတေႃႈ သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ မီးတၢင်းမဵတ်ႉတႃႇတြႃးသေလႄႈ မဵတ်ႉတႃႇမင်ႇၵလႃႇပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၵျၢင်ႉလီၵမ်လီ သၢင်ႈပႃႇရမီႇသေလႄႈ ႁႂ်ႈၸွႆႈၵၼ်သိုပ်ႇသၢၼ် သိုပ်ႇသၢႆၸႂ် ဢႃႇယုဝႃႇသၵ်ႉပႃႇ ပုတ်ႉထသႃႇသၼႃႇ။ ပုတ်ႉထသႃႇသၼႃႇ လႆႈႁိူဝ်ႈႁိူင်းပိူင်းသႂ်မႃးယဝ်ႉ 2566 ဝႃႇ 66 ပီယဝ်ႉ။ ၽွၼ်းလီၸႃႉၸိူဝ်းၼႆႉ ၵၢပ်ႈပၢၼ်ႁဝ်း လႆႈသိုပ်ႇသၢၼ်တိုဝ်းၵမ် လႆႈဢဝ်သိုပ်ႇသူင်ႇပၼ်လုၵ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ၼင်ႇႁိုဝ် ပုတ်ႉထၽႃႇသႃႇ သႃႇသၼႃႇ တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်းၶဝ်။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႃႈ တီႈၼႆႈ တီႈပႂ်ႉထႃႈတၢင်းၼမ်ၵၼ် ၵေႃႈပွင်ႇဝႃႈ မိူဝ်ႈဝႃး လႆႈဝတ်ႉထုငိုၼ်းၵႃႈႁိုဝ် ပေႃႈၸေးလေး ႁၢင်ႈႁႅၼ်းယဝ်ႉၼေႃႈ။ ၸႃႉဢုပ်ႇၵမ်တႅမ်ႈၶႃႈ ႁၢင်ႈႁႅၼ်းဝႆႉလီလီၶႃႈ။ ၵူၺ်းၼႃႇ ၼႃႇမ ၸိုဝ်ႈသဵင် တေၽတ်းတေႁေႃး တေႃႇပေႃးသုတ်းပေႃးသဵင်ႈၼေႃႈ။ ဝတ်ႉထုငိုၼ်းတႄႉ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ ၼႃႇမ ၸိုဝ်ႈသဵင်ၵေႃႈ တေမႃးဢဝ်မဵတ်ႉတႃႇမင်ႇၵလႃႇ ဢၢၼ်ႇႁေႃးပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈ တေႃႇပေႃးယဝ်ႉ တေႃႇပေႃးသုတ်းပေႃးသဵင်ႈၶႃႈ။ ဝတ်ႉထုငိုၼ်း တီႈႁဝ်းၶႃႈ ႁူမ်ႈႁွမ်းပွင်ၵၼ် ပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းၶဝ်ႈဝႃႈ မိူဝ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ဝၼ်းမိူဝ်ႈဝႃး ဝၢႆးသွမ်ႇဝၼ်း ၵူၼ်းၵေႃႈၵိုၼ်းလီၼႃႇ သင်ႇၶႃႇရႁၢၼ်းၵေႃႈ မႃးႁပ်ႉၵၼ်တင်းၼမ် 30 ၵႂႃႇၵျွင်း ပီႈၼွင်ႉႁဝ်းၶႃႈ။ ၼင်ႇတီႈလႆႈလၢတ်ႈဝႆႉပၼ်ၶႃႈ ဢမ်ႇတႅမ်ႈသေ 24 ၵျွင်း ၼၼ်ႉၼႃႇ 30 ပၢႆ ပီႈၼွင်ႉႁဝ်းၶႃႈ မႃးႁဝ်းလူႇၵူႈၵျွင်း ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်သႃႇသၼႃႇတေႁိူဝ်ႈႁိူင်း ၼင်ႇႁိုဝ်ၸဝ်ႈသင်ႇၶႃႇရႁၢၼ်း ၵူႈၸိူဝ်ႉၶိူဝ်းၵူႈၽႃႇသႃႇ တေမီးဢႃႇၼႃႇၼမ်ႉတွၼ်းၽွၼ်းလီၼၼ်ႉၵေႃႈ ဢဵၼ်ႁႅင်းတၢင်းၸႂ်ၶႃႈ။ သင်ႇၶႃႇရႁၢၼ်း ယူႇၼိူဝ်ၵၢၼ်ၼိူဝ်ၵျွင်း ပေႃးဢမ်ႇမီးဢဵၼ်ႁႅင်းတၢင်းၸႂ် ဢလူဝ်း သၢင်ႇၵၢၼ်းမၼ်းမႆႈၶႃႈ ဢမ်ႇၶႂ်ႈၼုင်ႈၶႂ်ႈဝႆဢႃႈၶႃႈ။ ၵမ်းၶႂ်ႈထၢၵ်ႈလူင်းၵျွင်းတိၵ်းတိၵ်းဢႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈ ယွၼ်းလူႇၵၢပ်ႈဢၢပ်ႈ ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ တေႃႇၸဝ်ႈႁဝ်းၶႃႈသေလႄႈ ၼင်ႇႁိုဝ်ၸဝ်ႈႁဝ်းၶႃႈ တေမီးတၢင်းၶတ်းၸႂ် ၵျၢင်ႉလီၵမ်လီသေလႄႈ ပႃႇရမီႇၸဝ်ႈႁဝ်းၶႃႈ တေလႆႈထွင်ႇပိူင်ပၼ် တၵႃႇထဝ်ႈဝၢၼ်ႈထဝ်ႈၼႃး ပဵၼ်ၼင်ႇၼႆၶႃႈ။ ဝတ်ႉထုငိုၼ်း တင်းမူတ်းတင်းသဵင်ႈ လူႇၵၢပ်ႈဢၢပ်ႈ ယၢတ်ႇၼမ်ႉယဝ်ႉသေ ၶျွင်ႉသေၶျႃႉ ဢွင်ႇယႃႈဢွင်ႇၵျွင်း ၼင်ႇပၢတ်ႈၼိုင်ႈၶႃႈ။ တႅမ်ႈၼင်ႇပၢတ်ႈၼိုင်ႈၼေႃႈ၊ ၼင်ႇပၢတ်ႈၼိုင်ႈ ၼင်ႇပၢတ်ႈသၢမ် ၼင်ႇပၢတ်ႈသီႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသီႇ ၼင်ႇပၢတ်ႈၸဵတ်းၶႃႈ။ ပွင်ႇဝၢႆးႁင် ပေႃႈၸေးလေး လႆႈဝတ်ႉထုငိုၼ်းယူႇ 13 သွင်း 4504 ၶၼ် 7 ပျႃး 134,547 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်ဝတ်ႉထုငိုၼ်းထႆး ပီႈၼွင်ႉႁဝ်းၶႃႈ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် လူႇၵၢပ်ႈဢၢပ်ႈယဝ်ႉ သီႇၶျွင်ႉသီႇၶျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ဝႆႉၵူဝ်းၵႆႇတႆႈ ဝၼ်းၶဝ်ႈဝႃး တႃႇဝူင်ႈၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၵမ်းတေသပ်းလႅင်းၼႄပၼ်ၶႃႈ။ ယဝ်ႉထႅင်ႈမဵဝ်းၼိုင်ႈၵေႃႈ ယွၼ်းပွင်ႇလႅင်းဝႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ဝႃႇသၼႃႇထိုၵ်ႈၵုသူဝ်ႇထိုင်ၼေႃႈ ၸိူဝ်းၸႃႉသိုဝ်ႉထီႇသိုဝ်ႉၶေးၵၼ်ယူႇတႃႇသေႇ ဝႃႇသၼႃႇထိုၵ်ႈ တေတင်ႈမိူဝ်ႈလႂ် ပုၵ်ႈၸေႃႇမိူဝ်ႈလႂ်ၵေႃႈ လႆႈတႃႇသေႇ။ ၼႂ်းလိူၼ်ၼႆႉ ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉပုၵ်ႈၸေႃႇတႆႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းသုတ်ႇယွၼ်းလၢပ်ႈ ႁႂ်ႈတႆႈၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၼၼ်ႉၼေႃႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ၵွပ်ႈပိူဝ်ႈဝႃႈ ထီႇၶေးမိူင်းထႆး ပိူၼ်ႈတေသုတ်ႉဢွၵ်ႇမႃး ဢွၵ်ႇၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 31 ၼေႃႈ။ ၵွပ်ႈပိူဝ်ႈဝႃႈ ဝၼ်းတီႈ 1 ၼၼ်ႉ ပဵၼ်ဝၼ်းၶဝ်ႈဝႃး ပေႃးပဵၼ်ဝၼ်းၶဝ်ႈဝႃး ပဵၼ်ဝၼ်းသိၼ်ယႂ်ႇသိၼ်လူင် ဝၼ်းၽြႃးယႂ်ႇလူင်ၼႆလႄႈ ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽၢႆႇသင်ႇၶႃႇ ၽၢႆႇတၵႃႇ ႁႂ်ႈငိူင်ႉဝႄႈသေလႄႈ ဢဝ်ထီႇဢဝ်ၶေးမႃးဢွၵ်ႇ ဝၼ်းတၼင်းလႃႇ ဝၼ်းၸၼ်တီႈ 31 ယဝ်ႉဝၼ်းၶဝ်ႈဝႃး တေပဵၼ်ဢၢင်ႇၵႃႇ ဝၼ်းၵၢၼ်းတီႈ 1 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပေႃးၸိူင်ႉၼင်ႇၼၼ် တႆႈဢဝ်ၸူၵ်ႈဢဝ်လၢပ်ႈၵၼ်ၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၼၼ်ႉၶႃႈဢေႃႈ။ တၢင်းမိူင်းတႆးလႄႈ မိူင်းထႆး ယွၼ်းသပ်းလႅင်းၼႄပၼ်ၼင်ႇၼႆၶႃႈ တီႈလႆႈတွင်ႈထၢမ်ၵၼ်မႃးတင်းၼမ်ၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇၸႂ်ႈဝၼ်းပႅတ်ႈၼမ်ႉမႅတ်ႈၼမ်ႉတွၼ်း ပုၼ်ႈၽွၼ်းမွင်မဵဝ်းမွင်လွင်ႈ ၵေႃႈတေၸႃႉႁဵတ်းႁႅၵ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢမ်ႇမႅတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇၼႆလႄႈ ဝၼ်းတၼင်းလႃး ဝၼ်းၸၼ် တီႈ 24 လိူၼ်ပီႈၼွင်ႉတႆးလႄႈမိူင်းထႆး တေပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 7 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်ဢၼ်ၼႆႉၶႃႈၼေႃႈ လိူၼ် 8 8 ႁူၺ်ႈလဵဝ် 2 ႁူၺ်ႈ ပထမ တုတိယမႂ်ႇလွင်ႈၵေႃႈယဝ်ႉ တေလႆႈပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်းၵႃးၼေႃႈ ပေႃးပဵၼ်လိူၼ် 8 လိူၼ် 8 8 ဝႃႈဝၼ်းလဵဝ်ၶႃႈ ဝၼ်းဢင်းၵႃး။ ၵူၺ်းၼႃႇ ပေႃးဝၼ်း 8 သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶမ်း ႁဵတ်းၼမ်ႉမွၼ်ႇၼမ်ႉလူင် ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ ၽူႈၵေႇၽူႈၵၢင်ႉ ဢုၵ်ႉၵထ ၽူႈဢွၼ်ႁူဝ်ထူဝ်းတပ်ႉ ဢမ်ႇလီတႄႇၸႃႉ လႅၵ်ႈလၢႆႈဢႃႇၼႃႇ ၸႃႉၸိူဝ်းၼႆႉ ဢမ်ႇလီႁဵတ်းၶႃႈ။ ဢၢပ်ႈဢႃႇၼႃႇပၼ်ၵၼ် ပဵၼ်ဝၼ်းဢွၼ်တၢင်းသုတ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတႄႇၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢမ်ႇတၢႆၵေႃႈ လူႉႁၢႆတၢႆယႂ်ႇ ဢမ်ႇတၢႆၵေႃႈပဵၼ်ၼႃႇ ၵေႃႈပွင်ႇဝႃႈ ဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေးၸွမ်းၵၼ်ၼေႃႈ မိူဝ်ႈၼႆႉၶႃႈ။ ပိူၼ်ႈႁဵတ်းၵၼ်ယဝ်ႉၶႃႈ ၸမ်တေၶဝ်ႈဝႃႇယဝ်ႉၼေႃႈ ပႂ်ႉထႅင်ႈပုၼ်ႉၵေႃႈ ဢွၵ်ႇဝႃႇပုၼ်ႉ လိူၼ် 12 ပုၼ်ႉၶႃႈ။ လွင်ႈတႄႇၼႃႈႁိူၼ်းတႃယေး ပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇ ၸၢမ်ထုင်ႉၸိူဝ်ႉၶိူဝ်းတႆးႁဝ်းၶႃႈ။ ၽႂ်လႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီးၶႃႈ။ ၵူၺ်းၼႃႇဝႃႈ ၽႂ်လႂ်တႄႇၺႃးဝၼ်းမိူဝ်ႈၼႆႉ ၵမ်ႈၽူဝ်တၢႆပႅတ်ႈမေးဝႃႈ မေးတၢႆပႅတ်ႈၽူဝ်ဝႃႈ ၵမ်ႈၵေႃႈၵိုင်ႉၵၢင်ႉမႃးပဵၼ်ယေႃးၵႃႇၼႃႇ ၸွင်ႇႁၼ်ၶႃႈ။ မွင်ၵေႃႉတိုၵ်ႉယူႇၵၼ်မႃး လႆႈသွင် လႆႈႁူဝ်လိူၼ် လႆႈႁူဝ်ပီၵူၺ်း ၵေႃႉၼိုင်ႈၵေႃႈလႆႈႁူပ်ႉထူပ်းၽေးၶဵၼ်ၼၼ်ႉတႄႉ ၵေႃႉၼိုင်ႈၵေႃႈလႆႈမႃးပႂ်ႉထႃႈ ၸဵတ်ႉၶီႈၸဵတ်ႉယဵဝ်ႈယူႇ ဢိူၵ်ႇၶီႈဢိူၵ်ႇယဵဝ်ႈယူႇၼၼ်ႉၼႃႇ ဢမ်ႇၶႂ်ႈမၼ်းပဵၼ်ၶႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ၵူႈမိူဝ်ႈၵူႈဝၼ်း တၢင်းပဵၼ်ယူႇ ႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈထၢင်ႇလဵၵ်ႉထိူမ်လူင် တေႃႇၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ တၢင်းပဵၼ်ယူႇပၢၼ်ပဵၼ်ၵူၼ်း ထိုင်လႆႈမွၵ်ႇလၢတ်ႈပၼ်ၵူႈမိူဝ်ႈၵူႈဝၼ်း။ ၵူၼ်းမီးၵုသူဝ်ႇၵေႃႈ တေလႆႈၵျၢင်ႉၵမ်ၶႃႈ။ ၵူၼ်းမီးၵုသူဝ်ႇၵေႃႈ ၼင်ႇဝႃႈ မၼ်းႁေႃးယမ် မၼ်းထူးလွင်ႈၵဝ် ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ ပဵၼ်တၢင်းယုမ်ႇယမ်ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉဝႃႇသၼႃႇပိူၼ်ႈထုၵ်ႇ ၵုသူဝ်ႇပိူၼ်ႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵျၢင်ႉလီၵမ်လီ ၸွင်ႇႁၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် ထုၵ်ႇမေႃပေႃးၵႂၢမ်းၵၼ် ပေႃႈမႄႈလုၵ်ႈ လုၵ်ႈလၢင်းတႃႇတေမၢပ်ႇမႂ် ငိတ်ႈဢဝ်ၶွင်ၵၼ် ႁႅမ်ၵၼ် ငႅၼ်းၵၼ် ပီႈၼွင်ႉၽိတ်းၵၼ် ပႃးၵၼ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ မၢပ်ႇမၢပ်ႇမႂ်ႇမႂ်ႇတေႃႇၵၼ် မီးၶႃႈ။ ၸႃႉၸိူဝ်းၼႆႉၵေႃႈ ပိူဝ်ႈႁၢင်ႈသဵတ်ႈၸႃႇတြႃး ပေႃႇမႃးၼႂ်းမၢၵ်ႇႁူဝ်ၸႂ်ၶမ်ႈၼႂ်ၼၼ်ႉ တၢင်းၵျၢင်ႉလီၵမ်လီမၼ်းပေႃႇမႃး ဝႃႇသၼႃႇႁိူဝ်ႈႁိူင်းပိူင်းသႂ် ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ၼၼ်ႉယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈႁၢမ်ႈသီးၶႃႈ။ ၵူၺ်းတၢင်းၵျၢင်ႉလီၵမ်လီ ႁဝ်းၵျၢင်ႉယဝ်ႉၵမ်ယဝ်ႉ ပဵၼ်ၽွၼ်းလီတေႃႇႁဝ်း ၸွင်ႇမၼ်းလီႁဵတ်းႁိုဝ်ၼေႃႈ ပီႈၼွင်ႉႁဝ်းၶႃႈ။ ႁဝ်းမိူၵ်ႈႁဝ်းလိူင်းၵႂႃႇ တၢင်းမိူၵ်ႈတၢင်းလိူင်းၼၼ်ႉ မၼ်းတေၵႂႃႇၶိတ်ႉတူၵ်းသႂ်ႇတၢင်ႇၵေႃႉ ဢမ်ႇမီးၶႃႈ။ မၼ်းၵေႃႈတူၵ်းသႂ်ႇၵေႃႉတီႈႁဵတ်းၼၼ်ႉၼႃႇ ၵေႃႉတီႈဝူၼ်ႉ ၵေႃႉတီႈႁဵတ်း ၵေႃႉတီႈလၢတ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ငိူင်ႉဝႄႈလႆႈငိူင်ႉဝႄႈ လွင်ႈတႄႇၼႃႈႁိူၼ်းတႃယေး ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း ပဵၼ်ပုၼ်ႈၽွၼ်းလီ ၶိင်ႇၼႃႇလီ ၵွင်မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇႁဝ်းၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်းၶႃႈ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်း ပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၶဵဝ်ႈၸႃႉလွင်ႈၽုၵ်ႇသွမ်ႈတႄႉ ဢဝ်လမ်ႉဢဝ်တူၼ်ႈ လႆႈလီထူၼ်ႈမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် တေၸႃႉၼုင်ႈမႂ်ႇလႆႈလီၶႃႈ။ သၢႆႈၶူၼ်ႁူဝ်လႆႈ ၵႅတ်းၼိပ်ႉတိၼ်ၼိပ်ႉမိုဝ်းလႆႈလီ ၵူၺ်းၼႃႇ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉ ငိူင်ႉဝႄႈလွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ တီႈၵျွင်းဝတ်ႉၽြႃးသိင်လႄႈ ဝတ်ႉထုငိုၼ်း လူႇၵၢပ်ႇဢၢပ်ႇတၢင်းမူတ်းတၢင်းသဵင်ႈယဝ်ႉ ဝၼ်းတၢင်းၼႃႈ တေမႃးၽတ်းႁေႃးၼႃႇမ ၸိုဝ်ႈသဵင် သႃႇထု ဢၼုမေႃးတၼႃႇ တေႃႇပေႃးသုတ်းပေႃးသဵင်ႈ ဝတ်ႉထုငိုၼ်း လူႇၵၢပ်ႇဢၢပ်ႇတၢင်းမူတ်းတၢင်းသဵင်ႈယဝ်ႉ လႆႈဝတ်ႉထုငိုၼ်းယူႇတင်းသဵင်ႈ 13 သွင်း 4504 ၶၼ် 7 ပျႃး 134,547 ဝၢတ်ႇ ပီႈၼွင်ႉႁဝ်းၶႃႈ။ လႆႈဝတ်ႉထုငိုၼ်း လူႇၵၢပ်ႇဢၢပ်ႇတၢင်းမူတ်းတၢင်းသဵင်ႈယဝ်ႉ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် သႃႇထု ဢၼုမေႃးတၼႃႇ ၵႂၢမ်းၸွမ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၵုသူဝ်ႇၽွၼ်းလီ ပႃႇရမီႇႁဝ်း လႆႈႁူမ်ႈႁွမ်းပွင်ၵၼ်မႃးၼႆႉၵေႃႈ ထွင်ႇပိူင်ပၼ်ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် ယုမ်ႇယမ်တႄႉ ၼပ်ႉယမ်တႄႉ လႄႈ လႆႈပၢတ်ႇလႆႈၵေႃႈယဝ်ႉ လႆႈႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ ႁႂ်ႈလႆႈလီ ႁႂ်ႈလႆႈမၢၵ်ႈ ႁႂ်ႈလႆႈမီး တဵမ်ထူၼ်ႈၸေႇၸုင်ႇ ၸဵမ်ဢၼ်လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈယူႇ လွင်ႈၵိၼ် တီႈယူႇတီႈၵိၼ်တီႈသဝ်း ဢၼ်ဝႃႈၼၼ်ႉၵေႃႈ တဵမ်ထူၼ်ႈၸေႇၸုင်ႇ ၸၢမ်ႇၸေႇၸိမ်ႇ တင်းမူၼ်ႈပျေႃႇ ၼႂ်းပၢၼ်ၵူၼ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေဢဝ်ၸၢတ်ႈၼႆႉ ၵႂႃႇထိုင်ၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း မီးလိူဝ်ၵိၼ်လိူဝ်ၸႂ်ႉ လိူဝ်ၼုင်ႈလိူဝ်ဝႆသေလႄႈ ၵႂႃႇပႆတၢင်းလႂ်ၵေႃႈ ၽီႁၼ်ၽီမႅတ်ႉတႃႇ ၵူၼ်းႁၼ်ၵူၼ်းမႅတ်ႉတႃႇ ဝေႇၼေႇယသတ်ႉတဝႃႇ မႅတ်ႉတႃႇဢီးလူ ၵူႈၸၢတ်ႈၵူႈပၢၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈတေဢဝ်ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 30 ယဝ်ႉၵေႃႈ ဝၼ်းၶဝ်ႈဝႃႇ ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ တႃႇပီသႃႇသၼႃႇ 2566 ဝႃႇၼႆႉ တေၶဝ်ႈဝႃႇ ၼႂ်းဝၼ်းဢင်းၵႃး တီႈ 1 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၶႅၼ်းတေႃႈ ပုၵ်ႈၸေႃႇမႃးဝႆႉ တီႈႁိူၼ်းဢွၼ်တၢင်းၼေႃႈ။ ယႃႇပေပႂ်ႉထႃႈဝႃႈ ဢူဝ်ႈ ဝၼ်းလိူၼ်မူၼ်း ၸင်ႇၵွႆႈၵႂႃႇပုၵ်ႈၸေႃႇ ဢမ်ႇတၼ်းပိူၼ်ႈၶႃႈ မွင်တီႈမွင်တၢင်း ၵွပ်ႈပိူဝ်ႈမွင်တီႈမွင်တၢင်း ယူႇယၢၼ်ၵႆၵၼ်ၼေႃႈ။ ၽိူဝ်ႇၽိူဝ်ႇ တပႄးတပၢၼ်း တေလႆႈၶုပ်ႉၵၢၼ်ႈဝၢၼ်ဝႆႉ ၽိတ်ႈပၢင်းၵႂႃႇဝႆႉပၼ် ၵူဝ်မၼ်းတၼ်းၶိုတ်း ပေႃးၸိူင်ႉၼင်ႇၼၼ် ၼႂ်းဝူင်ႈၼႆႉၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင် လႆႈလိုဝ်ႈဝၼ်းလႂ် ယွၼ်းဢၶႂၢင်ႉလႆႈဝၼ်းလႂ် ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ ၵူဝ်းၵႆႇတီႈၶဵင်ႇၽြႃး ၵဵဝ်ႇၸႃးႁႂ်ႈလႆႈၵူဝ်းၵႆႇတႆႈ ၼႂ်းဝၼ်းၶဝ်ႈဝႃႇ။ မိူၼ်ၼင်ႇပီႈၼွင်ႉတၢင်းဝဵင်းၵဵင်းမႆႇ ၼွၵ်ႈဝဵင်းၵႂႃႇဢိတ်းၼိုင်ႈၵေႃႈ ဢၵူဝ်းၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႄႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမႃႇတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီႇၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႈယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ်မႄႈတႅင် ၵဵင်းလၢဝ် ၵႂႃႇတီႈဝၢၼ်ႈၵျေႃႇလီႇ တီႈႁိူၼ်းပေႃႈလဵင်ႉတွင်ႇၶႃႈၼေႃႈ။ ပေႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇဢိတ်းလဵဝ် တေၵႂႃႇၺႃးတၢင်းၽႄ တီႈၵျေႃႇလီႇ တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇ တေယူႇၽၢႆႇၶႂႃမိုဝ်းၼၼ်ႉၼႃႇ။ တီႈၼၼ်ႈပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင်ႇ ဝၢၼ်ႈၵျေႃႇလီႇ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈၼေႃႈ။ တၢင်းၶျႆးပၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇ 20 ဝႃးၶႃႈ။ မၢၵ်ႇၼပ်ႉ 16 ၸၢတ်ႈ လွတ်ႈၵႂႃႇ ယွမ်းထၼ်းၶိုတ်းတီႈလႂ်ၵေႃႈ ပွင်ႇလႅင်းလႆႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇၼွၼ်းၵၢၼ်ႇၼွၼ်းၵျွင်း ၸိူဝ်းၸႃႉတေပုၵ်ႈၸေႃႇ ၵမ်းသိပ်းၵမ်းသၢဝ်း တေဢဝ်ၵႂႃႇလူႇတီႈၵၢၼ်ႇတီႈၵျွင်း တေပဵၼ်ၸဝ်ႈတႃႇၼ ႁႂ်ႈပူႇသိၼ်ၼၢႆးသိၼ် ပူႇသိၼ်ၼၢႆးသိၼ်ပိူၼ်ႈ ပူႇသိၼ်ၼၢႆးသိၼ်ပိူၼ်ႈ ၼွၼ်းၵၢၼ်ႇၼွၼ်းၵျွင်း ပိူၼ်ႈၼပ်ႉပိူၼ်ႈတွၵ်ႇမိူဝ်ႈလႂ် ၵုသူဝ်ႇႁဝ်းၵေႃႈလႆႈၸွမ်းပိူၼ်ႈ။ ၸိူဝ်းၸႃႉႁဝ်းဢမ်ႇလႆႈၵႂႃႇၼွၼ်းၵၢၼ်ႇၼွၼ်းၵျွင်း တေပုၵ်ႈၸေႃႇမႃးသေလႄႈ ဢဝ်လူႇၵၢပ်ႈဢၢပ်ႈပၼ် ပူႇသိၼ်ၼၢႆးသိၼ် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ လူဝ်ႇ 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 ၵုသူဝ်ႇလီၼႃႇၶႃႈ ပီႈၼွင်ႉႁဝ်းၶႃႈ။ လွင်ႈၼပ်ႉလွင်ႈတွၵ်ႇ ဢႃႇယုဢသၢၵ်ႈ ပီၸေးငိုၼ်းၶမ်း တေလႆႈၼပ်ႉတွၵ်ႇၼမ်လိူင်ႇၵႂႃႇ ဝၼ်းတၢင်းမိူဝ်းၼႃႈ။ ၼႂ်းသႃႇသၼႃႇ ထိုင်ႁႂ်ႈမီးမၢၵ်ႇၼပ်ႉ မိူၼ်ၼင်ႇၶူးဝႃးၸဝ်ႈႁဝ်းၶႃႈ ၶဝ်ႈၵမ်ႇမထၢၼ်း ၵၢင်ၼႂ်ၵၢင်ၶမ်ႈၵၢင်ၶိုၼ်း ၸဝ်ႈႁဝ်းၵေႃႈ ၸႂ်ႉမၢၵ်ႇၼပ်ႉ 808 ၼႆႉၶႃႈ။ ပၢႆပေႃးမၢၵ်ႇၼပ်ႉ 16 ၸၢတ်ႈလွတ်ႈၼႆႉ မီးဢၢင်ႈလွတ်ႈၽေးၶဵၼ်ဢၼ်ႇတရေႇ ယူႇဝႆႉတီႈယွႆႈၶွင်မၢၵ်ႇၼပ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉၼႃႇ ဢၢင်ႈ 16 ၸၢတ်ႈလွတ်ႈ လွတ်ႈပိူၼ်ႈတူႉပိူၼ်ႈမၢင် ပိူၼ်ႈႁႅမ်ပိူၼ်ႈငႅၼ်း လွတ်ႈမိတ်ႈ ၶူမ်းမိတ်ႈလႅဝ်းၵွင်ၵၢင် ပုၵ်ႈၸေႃႇဝႆႉၼႂ်းလူတ်ႉလႃးၵႃးၶီႇ ၸွမ်းႁိူၼ်းၸွမ်းယေး လူတ်ႉလႃးၵႃးၶီႇႁဝ်း ႁဝ်းဢမ်ႇၽႃႇသႂ်ႇပိူၼ်ႈ ပိူၼ်ႈဢမ်ႇၽႃႇသႂ်ႇႁဝ်း ဢမ်ႇဢဝ်ပႃးဢဝ်ႁဝ်း ၶိတ်းတူၵ်းႁူၺ်ႈတူၵ်းလွႆ လႆႈႁူႉလႆႈတၢႆပႅတ်ႈၵၼ်။ လူတ်ႉလႃးၵႃးၶီႇႁဝ်း ဢမ်ႇၺႃးပိူၼ်ႈမႃးတီႉၶျေႃး ဢမ်ႇၺႃးပိူၼ်ႈဢဝ်ၵွင်ႈၵၢင်ႇမႃးယိုဝ်းသႂ်ႇ ပိူၼ်ႈတီႉၶျေႃးၵႂႃႇ ပိူၼ်ႈႁၢင်ႈၵႂႃႇ ႁဝ်းတေဢမ်ႇလႆႈၺႃးယူႇၼႂ်းပၢင်တိုၵ်း ဢမ်ႇၺႃးၶူမ်းမိတ်ႈလႅဝ်းၵွင်ႈၵၢင်ႇ။ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ ၸေႇတၼႃႇဝႃႈ ဢူဝ်း ၶွင်ၵဝ်ၼႆႉလီၵေႃႉလဵဝ် ၶႅၼ်ႇၵေႃႉလဵဝ် မႃးယိုဝ်းၵဝ်လႄႈ မႃးတႅင်းၵဝ်လႄႈ ဢမ်ႇၸႂ်ႈၼင်ႇၼၼ်ၶႃႈ။ သၢႆႁဝ်းၶႃႈ ပဵၼ်သၢႆမႁႃႇမႅတ်ႉတႃႇ ၵေႃႈပွင်ႇဝႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၵမ်ႇၽႃႇလေႃးၵ ပိူၼ်ႈတေမႅတ်ႉတႃႇတေႃႇႁဝ်း တီႈႁဝ်းလႆႈၼပ်ႉယမ်ၶွင်လီၶွင်ၵျႃႉ သြႃႇလီသြႃႇၵျႃႉသြႃႇမျၢတ်ႈ တီႈမီးတၢင်းမႅတ်ႉတႃႇတေႃႇ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းၶႃႈ တေဢမ်ႇလႆႈၵႂႃႇယူႇၼႂ်းၵႄႈၵၢင် တီႈမီးတၢင်းႁႅမ်ၵၼ် ငႅၼ်းၵၼ်ဝႃႈ တီႈလူႉတီႈသုမ်း မၢပ်ႇမႂ်တေႃႇၵၼ်ဝႃႈ ႁႅမ်ႁႅမ်ငႅၼ်းငႅၼ်း လိုပ်ႈလမ်းၵဵၼ်ႇတေႃႇၵၼ်ဝႃႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ 16 ၸၢတ်ႈလွတ်ႈ ပီႈၼွင်ႉႁဝ်းၶႃႈ ယူႇတီႈယွႆးမၢၵ်ႇၼမ်ႉၼႃႇ။ ပေႃးၸိူင်ႉၼင်ႇၼၼ် ပီႈၼွင်ႉၸၢႆးပႃႇၵၢၼ်မိူင်းၽၢင် ၶိုင်ပွင်ပၼ်ယဝ်ႉၼေႃႈ။ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ တီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆႈတႃႇတွၼ်ႉ ဝဵင်းဝၢႆ ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းၼႃႉ ၼႃးဝၢႆ မႃးတီႈသဵၼ်ႈတၢင်းလူင်ဝဵင်းမိူင်းငၢႆး ၸိုဝ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵႃႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းဝဵင်းဝဵင်းႁႅင်ၶႃႈဢေႃႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉၶႃႈ။ ႁူမ်ႈလူၺ်ႈတဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇယႂ်ႇ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈၼေႃႈ။ ႁိမ်းပိူၼ်ႈ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈၶႃႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈ ၶိုင်ပွင်ပၼ်ယဝ်ႉၶႃႈ။ တၢင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွင်တႄႉတႄႉ ၵႂႃႇပုၵ်ႈၸေႃႇၸွမ်းတီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင် ဢွၼ်တၢင်းတီႈတေၶဝ်ႈဝႃႇ တေလဵင်ႉၸဝ်ႈတီႈလႂ်ဝၼ်းလႂ် ၵမ်းတေမႃးသပ်းလႅင်းၼႄပၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ် သၢဝ်ၵုၼ်ႁဵင် ထႅင်ႈပုၵ်ႈၼိုင်ႈၼေႃႈ။ ပၢမ်ႇပေႃႈလုင်းၸၢႆးသၢႆမၢဝ်းႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵၢင်ၸႂ် ဢဝ်တၢင်းႁၵ်ႉတုမ်ႁူမ်ႇလႄႈ တေလႆႈသိုပ်ႇမိူဝ်းတၢင်းၵႆ လွင်ႈပုၼ်ႈႁၵ်ႉ ႁႂ်ႈလႆႈယုမ်ႇယမ် လွင်ႈႁၵ်ႉယႃႇပၼ်ယုပ်ႈယွမ်း ဢမ်ႇမူၼ်ႈသိူဝ်း ဢမ်ႇယူႇမူၼ်ႈသိူဝ်းၸႂ် မိူဝ်ႈၽွင်းတေၶၢတ်ႇယၢၼ်ၵၼ် သင်ဝႃႈ ၵဝ်မိူဝ်းတီႈၽၵ်းပၼ် ၶုၼ်ႁဵင်လႄႈ ၵႄႈၼမ်ႉပၢင်တူၺ်း ၵႅမ်လွၵ်းတီႈၼႃႈၼုင်ႈၶဝ် တေပၼ်ၽႂ်မႃးယွၼ်းၼုင်ႈ ၵဝ်တေပွၵ်ႈၶိုၼ်းမႃးၼုင်ႈ ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်းယၢမ်း လုၵ်ႈယိင်းသၢဝ်ဢွၼ်ႇ ၶုၼ်ႁဵင်။ ၸူမ်းတီႈတီႈၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၽတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ လႄႈ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ဢလူဝ်ႇလူဝ်ႇလူဝ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်း မႁႃႇမႅတ်ႉတႃႇတြႃး ဢၼ်ယႂ်ႇလူင် လႆႈသျႄးပၼ်ထွမ်ႇယိၼ်း တႅဝ်းငဝ်းတေႃႇထိုင်ပၢႆ ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၵႅၼ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်လူးၼေႃႈ။ ၽႂ်လႂ်ဝႃႈ ၵႂၢမ်းတႆးမူၼ်ႈပျေႃႇ ထွမ်ႇယိၼ်းၸွမ်းလႄႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမႅတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼ တၢင်းလီ ၵွင်းမူး ၵုသူဝ်ႇ ဝတ်ႉထု ငိုၼ်းလူႇ ၵၢပ်ႈဢၢပ်ႈယဝ်ႉ တင်းမူတ်းတင်းသဵင်ႈၶႃႈ လႆႈယူႇ 13 သွင် 4,504 ၶၼ် 7 ပျႃး 134,547 ဝၢတ်ႇၶႃႈ ပီၼႆႉၼေႃႈ။ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးလူင်သႅင် လႄႈ ၼၢင်းဢေးၵျႃး လုၵ်ႈယိင်းလၢဝ်ငိုၼ်းၶႃႈ လုၵ်ႈယိင်းလၢဝ်ၶမ်း ဢလူဝ်ႇလူဝ်ႇလူဝ်ႇ မီးသွင်သၢဝ်လူးၼႆႉ ႁူမ်ႈပႃးၵေႃႈပဵၼ် မႄႈၽွင် တၢင်းႁေႃတၢင်းႁိူၼ်းတၢင်းယေးၶႃႈ လူႇၵၢပ်ႈဢၢပ်ႈ ပၼ်ၽူႈႁဵတ်းဝူတ်ႉႁဵတ်းၵၢမ်ႇ လူႇၵၢပ်ႈဢၢပ်ႈ ၸၢတ်ႈၼႆႉၸၢတ်ႈၼႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၶႃႈၼေႃႈ။ တင်းမူတ်းတင်းသဵင်ႈ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင်တႅမ်ႈမႃး 1 ပၢတ်ႇ 8 ပျႃး 108 ဝၢတ်ႇ ဝတ်ႉထုငိုၼ်းမီးၼင်ႇ 103 ၶၼ် 4 ပျႃး 134 ဝၢတ်ႇ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်း ပီႈၼွင်ႉၸႃႇတိတၢင်းမိူင်း ပူႇဢွၼ်ႇမိူင်းထႆး ပိူၼ်ႈယူႇတၢင်းသရပီႇ ၵဵင်းမႆႇၼေႃႈ ဢၼုမေႃးတၼႃႇ သႃႇထုၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ပိူၼ်ႈ ဢၼ်ၼႆႉပိူၼ်ႈပဵၼ်ၵူၼ်းထႆးၶႃႈယူႇၼေႃႈ ၸိုဝ်ႈဝႃႈ ၶုၼ်ၸူဝ်ႈ လမ်းပၢင်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 2,200 ဝၢတ်ႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၼွင်ႉယိင်းသၢဝ် သူမ်ၽွၼ်း ၸၢႆးၽူင်းသၵွၼ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 4 ၶၼ်ၶႃႈ 40 ဝၢတ်ႇၶႃႈ။ ဢၼုမေႃးတၼႃႇ သႃႇထု ၸွမ်း ၶုၼ်သူမ်ၶျၢႆး ၶုၼ်သႅင်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 2,200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ယဝ်ႉသေၶျွင်ႈသေၶျႃႇ ဢွင်ႇယႃႇဢွင်ႇၵျွင်းယဝ်ႉ ၼႃႇမၸိုဝ်ႈသဵင် ၵိုတ်းထႅင်ႈတင်းၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး တီႈလႆႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝႆႉတီႈလၢင်းၶိူဝ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းၼၢင်းမျႃႉလူး ပိူၼ်ႈယူႇလၢင်းၶိူဝ်း ပုၼ်ႉဝၢၼ်ႈတႂ်ႈလၢင်းၶိူဝ်း ပီႈၼွင်ႉႁဝ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 1,100 ဝၢတ်ႇ ငိုၼ်းထႆး သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယၢတ်ႇၼမ်ႉယဝ်ႉသေၶျွင်ႈသေၶျႃႇ ဢွင်ႇယႃႇဢွင်ႇၵျွင်း ၼႃႇမၸိုဝ်ႈသဵင် ၵိုတ်းထႅင်ႈတင်းၼမ် ယႃႇပေၸႂ်လဵၵ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈႁွင်ႈသွၼ် တီႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝႆႉတီႈႁိူၼ်း မႄႈၶူးတွႆႇ ပေႃႈၶူးၸမ်လိူၼ် ဝတ်ႉထုငိုၼ်းၵေႃႈလူႇယဝ်ႉ ၼႃႇမၸိုဝ်ႈသဵင်ၵေႃႈမႃးယဝ်ႉ။ ပီႈၼွင်ႉတၢင်းမိူင်းၵွၵ်ႇ တီႈၸၢႆးဢူဝ်ႇၸႃႇၸိူဝ်းၼႆႉၼေႃႈ ယႃႇၸႂ်လဵၵ်ႉၶေႃႈၶူမ်ၶႃႈ။ တီႈၼမ်ႉမေႃႇသၢဝ်းဝႃး တီႈၵျွင်းဝတ်ႉၽြႃးသိင် ၸႃႇၸိူဝ်းၼႆႉၶႃႈ ၵိုတ်းထႅင်ႈတင်းၼမ်ၶႃႈ။ ယဝ်ႉၵေႃႈတီႈ ဢၼ်ၼႆႉ ပႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပႃးပီႈၼွင်ႉႁဝ်းၶႃႈၼေႃႈ ပိုတ်ႇထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသူၺ်ႇ လွႆဝႃး ဝီႇ လွႆၸၢင်ႉ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇၼၼ်ႉတႄႉ ပေႃးယဝ်ႉၶႃႈ ပီႈၼွင်ႉႁဝ်းၶႃႈ ပိၵ်ႉယဝ်ႉၶႃႈၼေႃႈ။ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မႄႈသူၺ်ႇ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီႇ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသၢႆၼေႃႈ လဵင်ႉၸဝ်ႈတီႈၸဝ်ႈတၢင်းလႆႈ ၼႂ်းဝူင်ႈ လိုၼ်းသုတ်း ဢွၼ်တၢင်းတီႈတေၶဝ်ႈဝႃႇ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 28 ဝၼ်းၸၼေႇ ဝၼ်းသဝ်တီႈ 29 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 တၼင်းလႃႇ ဝၼ်းၸၼ်တီႈ 31 လဵင်ႉၸဝ်ႈတီႈၸဝ်ႈတၢင်း ၶႅမ်ႉလီၼႃႇၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈ သိုဝ်ႉလူတ်ႉလႃးၵႃးၶီႇၵေႃႈလႆႈလီဢေႃႈ ၼႂ်း 4 ဝၼ်းၼႆႉၼေႃႈ ဝၼ်းတီႈ 28 29 30 လႄႈ 31 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေၶဝ်ႈဝႃႇ လိူၼ် 8 မူၼ်း တုတိယမႂ်ႇ ၶိုၼ်ႈ 5 ၶမ်ႈ လိူၼ်မူၼ်းတဵမ်ႁူၺ်ႇ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်တီႈ 1 ၼၼ်ႉၶႃႈ။ ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေး ၵူႈၼႃႈၵၢၼ်ၼႃႈငၢၼ်း ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ လေႃးၵီႇယ လေႃးၵုတ်ႉတရႃႉ လႆႈၵူဝ်းၵႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူပ်ႉထူပ်းဝၼ်းၶဝ်ႈဝႃႇ ႁူပ်ႉထူပ်းဝၼ်းလိူၼ်မူၼ်းတဵမ်ႁူၺ်ႇ ဝၼ်းၶဝ်ႈဝႃႇ 1 ပီမီးၼိုင်ႈပွၵ်ႈယဝ်ႉ တေႁဵတ်းႁႂ်ႈၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၽူႈလႆႈတႆႈၼၼ်ႉ တေႁိူဝ်ႈႁိူင်းပိူင်းသႂ်ၶႃႈ။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပဵၼ်ဢၼ်မၢၵ်ႈမီးတူဝ်းတွၼ်း ယႃႇပေလႆႈၵၢတ်ႇလႆႈၵျႃႉ ဝၼ်းၶဝ်ႈဝႃႇ ဢၢင်ႇၵႃႇတီႈ 1 ၼေႃႈ။ မိူၼ်ၼင်ႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈတီႈလဵဝ်ၵူၺ်းၶႃႈ တီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းဢၼ်ၼႆႉၶႃႈ ဝၢၼ်ႈလူင် ဝၢၼ်ႈလိၼ် တၢင်းၵိဝ်ႇပၢဝ်ႉ ဢႃႇၵူဝ်း ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈ ၶိုင်ပွင်ပၼ်ၸေႇၸုင်ႇယဝ်ႉ။ ၽၢႆႇလဵဝ်ၵၼ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ ၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼႂ်းဝဵင်းမိူင်းၵဵင်းႁၢႆး ပီႈၼွင်ႉပႃႇၵေႃႉလွမ်တႆးယႂ်ႇႁဝ်းၶႃႈ ၸႃႉၸိူဝ်းၼႆႉ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈ ပီႈၼွင်ႉတၢင်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆႉတႃႈလေႃႉ ၸႃႉၸိူဝ်းၼႆႉ ၵႂႃႇပူႇၸေႃႇတီႈဝၢၼ်ႈတၢႆႉတႃႈလေႃႉၼေႃႈ။ ၸိုဝ်ႈဝႃႈ ႁိူၼ်းၶွင်ပီႈၼၢင်းဝိလႆး တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူဝ်းလဵင်းဝႃႈ ယဵပ်ႉၽႃႈၵင်ႈၽႃႈမၢၼ်ဝႃႈ ၸႃႉၸိူဝ်းၼႆႉ ၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ၸႃႉၸိူဝ်းၼႆႉ ယူႇတီႈဝၢၼ်ႈတၢႆႉတႃႈလေႃႉ မူႇပွၵ်ႉတီႈ 18 ၶဝ်ႈၵႂႃႇၼႂ်းသွႆး 3 ယဝ်ႉ မွၵ်ႈ 50 ယၢင်ႈ တေႁူပ်ႉထူပ်းၺႃးႁိူၼ်းၶွင်ပီႈၼၢင်းဝိလႆး ပူႇၸေႃႇတီႈၼၼ်ႈၶႃႈ ၸေႇၸုင်ႇၵူႈသမ်ႇၵူႈလွင်ႈ။ ဢမ်ႇၼၼ် တေမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း ဝၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ႁႂ်ႈၵႂႃႇႁူပ်ႉထူပ်းၺႃး ၼႂ်းဝၼ်းၽုၵ်ႈ တေႃႇႁူးၵၢင်ဝၼ်း ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ယဝ်ႉၵေႃႈ လူဝ်ႇလီငိူင်ႉဝႄႈ ပိူၼ်ႈလႄႉၵၼ်ငိူင်ႉဝႄႈ ၼႂ်းဝၼ်းၵျႃႇသပတေး ဝၼ်းၽတ်း ၵူၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လၢတ်ႈဝႃႈပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉ။ မိူၼ်ၼင်ႇပီႈၼွင်ႉလမ်းပၢင်းတႄႉ ပွင်ႇၸႂ်လီၶႃႈ။ ႁဝ်းၶႃႈၼပ်ႉယမ်ၵူဝ်းၵႂၢႆႇမႃး ဢမ်ႇၸႂ်ႈမိူဝ်ႈဝႃးမိူဝ်ႈသိုၼ်းၶႃႈ။ ႁဝ်းၶႃႈၼပ်ႉယမ်ၵူဝ်းၵႂၢႆႇမႃး လႆႈပဵၼ် 5-6 ပီယဝ်ႉၶႃႈ။ ၽွၼ်းလီႁဝ်းၶႃႈ မိူဝ်ႈလဵဝ် ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းယူႇ ဢမ်ႇလႆႈၶၢတ်ႈယူႇ မီးႁိူၼ်းမီးယေး မီးပီႈၸေး ၶမ်းၵေႃႈမီးယဝ်ႉ ၵေႃႉသၢမ်ၵျၢပ်ႈ ၵႃးၵေႃႈမီးယဝ်ႉၶႃႈ လမ်းၼိုင်ႈ ၵႃးယႂ်ႇ သင်ႇၶေႇၵေႃႈလမ်းလမ်း လုၵ်ႈထႅင်ႈၵေႃႈလမ်းလမ်း ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ဝဵင်းလမ်းပၢင်း ပူႇၸေႃႇလႆႈတီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ မိူဝ်ႈၽုၵ်ႈပဵၼ်ဝၼ်းဢင်းၵၢၼ်း ဝၼ်းၵၢၼ်းထီႉ 25 ၼႂ်းၸဵတ်းလိူၼ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 8 တုတိယမႂ်ႇ ၶိုၼ်း 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃးၸွမ်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ၶႃႈ၊ ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆး။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ၽီပိုင်ႈၽီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ ဢင်းၵၢၼ်းမိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ ပေႃးႁဝ်းလႆႈႁဵတ်းႁႅၵ်ႈမႃးယဝ်ႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ဢင်းၵၢၼ်းဢမ်ႇလီသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ဢမ်ႇလီႁဵတ်းလႃႈလႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးထႅင်ႈၼၼ်ႉ ဢမ်ႇလီတေၸႃႉႁဵတ်းမီးယႃႈၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈဝၼ်းပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈၼေႃႈ။ ပေႃးႁဝ်းတေၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေၵူဝ်းၵႂၢႆႇၾႆးၸပ်းတဵၼ်းတႆႈ ၼႂ်းဝၼ်းၶဝ်ႈဝႃႇ ၵႂႃႇပုၵ်ႉၸေႃႇမႃးယဝ်ႉၵေႃႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ယႃႇပေၼႅတ်ႈဢဝ်ၾႆးၸပ်းတဵၼ်းတႆႈၼေႃႈ။ မိူဝ်ႈၽုၵ်ႈပႅၵ်ႉသမ်ႉဝႃႈ ပဵၼ်လိူၼ်မႂ်ႇ 8 ၶမ်ႈ ဝၼ်းသိၼ်ဝၼ်းၽြႃး ၶမ်းဢမ်ႇပေႉလုၵ်ႈဝၼ်းၶႃႈ။ ၵူၺ်းၼႃႇ ဝၼ်းဢင်းၵၢၼ်းတီႈၼိုင်ႈ ၵွပ်ႈပိူဝ်ႈပဵၼ်လိူၼ်မႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ ဢႃႇၼႃႇၼမ်ႉတွၼ်းၽွၼ်းလီ ပေႉဝၼ်းပႅတ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ ၸိူဝ်းၸႃႉယူႇယၢၼ်ၵႆၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပုၵ်ႉၸေႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင် ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈ ၶိုင်ပွင်ပၼ်ယဝ်ႉၼေႃႈ။ ယဝ်ႉၵေႃႈ တၢင်းမႄႈႁွင်ႈသွၼ်ၶႃႈ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်မိူဝ်းဝႆႈပၼ်ယဝ်ႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉယူႇၼွၵ်ႈဝဵင်းဢိတ်းၼိုင်ႈ တီႈလႆႈၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းဝႆႉ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ဝတ်ႉထုငိုၼ်းလႄႈ ၼႃႇမၸိုဝ်ႈသဵင်မႃးယဝ်ႉ လူႇၵၢပ်ႈဢၢပ်ႇ တင်းမူတ်းတင်းသဵင်ႈယဝ်ႉၼေႃႈ။ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မၢၵ်ႇၼပ်ႉ 16 ၸၢတ်ႈလွတ်ႈ တီႈဝၢၼ်ႈမႆႉငႄႉလွႆၶေႃ လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတၢင်းၼႂ်းဢိတ်းလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႉၸေႃႇတီႈၼၼ်ႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈ ၶိုင်ပွင်ပၼ်ယဝ်ႉၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇတီႈဝတ်ႉၽြႃးသိင်ႇဢေႃႈ လႆႈၶႃႈ ၵႂႃႇပုၵ်ႉၸေႃႇမႃးဝႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ထိုင်ၽွင်းယၢမ်းတႆႈဢဝ်ၸူၵ်ႈဢဝ်လၢပ်ႈမႃးၼႄႇ ဝၼ်းတီႈတၼင်းၼူၺ်ႇ ဝၼ်းတိတ်ႉတီႈ 30 ဝၼ်းဢင်းၵၢၼ်းတီႈ 1 ဝၼ်းၶဝ်ႈဝႃႇ ယႃႇပေလႆႈၵၢတ်ႇလႆႈၵျႃႉၼေႃႈ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၶူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႇမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်ဢမ်ႇပေႃးၸိူဝ်းၸႃႉ ပီႈၼွင်ႉယူႇယၢၼ်ၵႆၶႃႈ မိူင်းတႆး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မွၵ်ႇမႆႇ ၼမ်ႉၸၢင် လၢင်းၶိူဝ်း ၸိူဝ်းၸႃႉလႆႈယူႇယၢၼ်ၵႆၵေႃႈ တေဢဝ်ဝူင်ႈၼႆႉၵႂႃႇၵေႃႈ ပိူၼ်ႈတေသိုဝ်ႉတေၶၢႆၵၼ် ၵၢတ်ႇတီႈၼၼ်ႈတီႈၼႆႈၵေႃႈ တေၵိုၼ်းၵၼ်ၶႃႈ ပိူၼ်ႈႁၢင်ႈႁႅၼ်း တႃႇတီႈတေၶဝ်ႈဝႃႇ ၵွပ်ႈပိူဝ်ႈႁဝ်းယုမ်ႇယမ်ၼပ်ႉယမ် ပုတ်ႉထၽႃႇသႃႇ သႃႇသၼႃႇ ပဵၼ်တီႈၼပ်ႉယမ်ၵူဝ်းၵႂၢႆး တႃႇႁဝ်းယူႇၵိၼ်ၵႂႃႇ လႆႈသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ယူႇယၢၼ်ၵႆၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉဢွၼ်တၢင်း တီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ယိင်း ၶူဝ်းလမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင်။ ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 ၶႃႈ။ ဢၼ်ၼႆႉ တၢင်းမိူင်းတႆး ၵႂႃႇပုၵ်ႈၸေႃႇ တေလႆႈၶွင်တႄႉတႄႉၼေႃႈ တီႈၼၼ်ႈတီႈၼႆႈ။ ယႃႇပေၵိုင်ႉၵၢင်ႉၼေႃႈ ၵူဝ်ပီႈၼွင်ႉႁဝ်းၶႃႈ ၺႃးၶွင်တု။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ တၢင်းတီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ၸွမ်းၵၼ်မႃး မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး တူဝ်တွၼ်းသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ပၢၼ်ၵူၼ်းလႆႈသၢင်ႈပႃႇရမီႇဝႆႉသေလႄႈ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် တႄႇဢဝ်ၸၢတ်ႈၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇသေလႄႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးၵၼ် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃႉ သြႃႇမျႃႉ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။